ဢူဝ်း လူဝ်ႇ ပၢင်တိုၵ်း 1027 ၸုမ်းမွႆးလီသၢမ်ၸုမ်း လႄႈ သိုၵ်းမၢၼ်ႈ ၼႂ်းၸိုင်ႈတႆးပွတ်းႁွင်ႇ ပႆႇၵိုတ်းပႆႇယဵၼ်လႆႈ ႁိုင်မႃး ၶၢဝ်းတၢင်းလိူၼ်ပၢႆ။ သိုၵ်းမၢၼ်ႈ ၸႂ်ႉၶိူင်ႈမိၼ်ယိုဝ်းၸွႆႈ ၸႂ်ႉၶိူင်ႈၵွင်ႈလူင်ယိုဝ်းသႂ်ႇ ဢမ်ႇဝႄႈ ဝၢၼ်ႈသူၼ်ႁိူၼ်းယေးၵူၼ်းဝၢၼ်ႈ ႁဵတ်းႁႂ်ႈၵူၼ်းမိူင်း မၢတ်ႇၸဵပ်းလူတ်ႉၵွႆၼမ်။ ဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇ ၸွမ်သိုၵ်းၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇၾၢႆႇပွင်ၶၢဝ်ႇ တပ်ႉသိုၵ်းမၢၼ်ႈ လၢတ်ႈဢွၵ်ႇသိုဝ်ႇ ပဵၼ်တၢင်းၵၢၼ်ဝႃႈ သင်ဝႃႈ သိုၵ်းၸၢဝ်းၶိူဝ်း ယူႇၼႂ်းဝၢၼ်ႈသူၼ်ၵူၼ်းမိူင်းသေ ယိုဝ်းသႂ်ႇသိုၵ်းမၢၼ်ႈတိၵ်းတိၵ်းၸိုင် ယူႇတီႈသိုၵ်းမၢၼ်ႈသေ တေဢမ်ႇဝဵၼ်ႉဢမ်ႇဝႄႈ ဝၢၼ်ႈသူၼ်ႁိူၼ်းယေးၵူၼ်းမိူင်းယဝ်ႉ။ ၵွပ်ႈၼႆလႄႈ တင်ႈဢဝ်ၼႆႉၵႂႃႇ တေထႅမ်ႁႅင်းသိုၵ်းသေ ပိုတ်းယိုဝ်းပႃး ဝၢၼ်ႈသူၼ်ႁိူၼ်းယေးၵူၼ်းမိူင်းၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်း။ ၸွမ်သိုၵ်းၸေႃႇမိၼ်းထုၼ်း လၢတ်ႈတီႈသိုဝ်ႇၶၢဝ်ႇယႂ်ႇ တီႈၼေႇပျီႇတေႃႇဝႃႈ စစ်ရေးဆိုင်ရာ အခြေအနေနဲ့ ဥပဒေတွေအရ ကျွန်တော်တို့အနေနဲ့ အရပ်ဘက် အဆောက်အအုံတစ်ခုလို့ သတ်မှတ်ထားတဲ့နေရာ၊ ဒီသတ်မှတ်ထားတဲ့နေရာသည် ရန်သူက ကိုယ့်ကို မပစ်မခတ်မချင်း အရပ်ဘက်အဆောက်အဦးပါပဲ။ ရန်သူက ကိုယ့်ကို ဒီဟာပေါ်မှာ မူတည်ပြီး ပစ်ခတ်လာရင်တော့ စစ်ဘက်ဆိုင်ရာ အဆောက်အဦးအဖြစ် ပြောင်းလဲသွားမှာဖြစ်ကြောင်း ၵူၺ်းၵႃႈ သင်ဝႃႈ ၽူႈၶဵၼ်ဢဝ်ႁိူၼ်းယေးၵူၼ်းမိူင်း ႁဵတ်းႁူဝ်ႉသေ ယိုဝ်းတပ်ႉမတေႃႇတႄႉ ႁိူၼ်းယေးၵူၼ်းမိူင်းၵေႃႈ ႁဝ်းတၵ်းတေလႆႈမၵ်းမၼ်ႈပဵၼ် ႁူင်းႁေႃၵဵဝ်ႇၵပ်းၵၢၼ်သိုၵ်း ၶွင်ၽူႈၶဵၼ်ၵမ်းလဵဝ်ယဝ်ႉ ဝႃႈၼႆ။ ၵႂၢမ်းၶေႃႈၼႆႉ ႁဵတ်းႁႂ်ႈၵူၼ်းမိူင်း တူၵ်းၸႂ်တိုၼ်ႇသၢၼ်ႇယူႇသေတႃႉ ၾၢႆႇတၢင်းၽူႈပၵ်းတႃၵၢၼ်မိူင်း လႄႈ ၵၢၼ်သိုၵ်းၶဝ်တႄႉ လၢတ်ႈဝႃႈ ယၢမ်းလဵဝ် ႁႅင်းသိုၵ်းမၢၼ်ႈ ယွမ်းလူင်းႁႅင်းၼႃႇယဝ်ႉလႄႈ ၶေႃႈၵႂၢမ်းဢၼ်ၼႆႉ ပဵၼ်ဢၼ်လွၵ်ႇငိုတ်ႈတေႃႇၸုမ်းယိပ်းၵွင်ႈၵၢင်ႇ ၼင်ႇႁိုဝ်တေဢမ်ႇပိုတ်းယိုဝ်းသိုၵ်းမၢၼ်ႈထႅင်ႈၼၼ်ႉၵူၺ်း ဝႃႈၼႆ။ ၸုမ်းပၵ်းတႃသုၼ်ႇလႆႈၵူၼ်းၼွၵ်ႈမိူင်း ၼႂ်းမိူင်းတႄႉ ဢွၼ်ၵၼ်ၸီႉၸမ်ႈဝႃႈ ဢၼ်ယူႇၼႂ်းဝၢၼ်ႈသူၼ်ႁိူၼ်းယေးၵူၼ်းမိူင်းသေ ပိုတ်းယိုဝ်းယူႇၼႆႉ ပဵၼ်သိုၵ်းမၢၼ်ႈၵူၺ်းၵူၺ်း။ ဢၼ်ယိုဝ်းႁိူၼ်းၵူၼ်းမိူင်း ဝတ်ႉဝႃးၽႃသိူဝ်ႇ ႁူင်းၵဵဝ်ႇၵပ်းသႃႇသၼႃႇ ႁူင်းၾၢႆႇပၢႆးပိင်ႇၺႃႇ ၸိူဝ်းၼႆႉၵေႃႈ ပဵၼ်သိုၵ်းမၢၼ်ႈလွၼ်ႉလွၼ်ႉ ဝႃႈၼႆ။ ၾၢႆႇသိုၵ်းမၢၼ်ႈတႄႉ ၵႄႈတူဝ်ဝႆႉဝႃႈ ပဵၼ်ၶေႃႈၸီႉၼႄတေႃႇၸုမ်းသိုၵ်းမၢၼ်ႈၵူၺ်း။ ဢၼ်ၵူၼ်းမိူင်းလႆႈပဵၼ်ယိူဝ်ႇသိုၵ်းသေ တၢႆမၢတ်ႇယူႇၸိူဝ်းၼႆႉၵေႃႈ ယူႇတီႈသိုၵ်းမၢၼ်ႈ တုမ်ႉတွပ်ႇၶိုၼ်းလူၺ်ႈၵၢၼ်သိုၵ်းလွၼ်ႉလွၼ်ႉ။ ပေႃးပဵၼ်ၸိူင်ႉၼႆမႃး ၾၢႆႇသိုၵ်းၸၢဝ်းၶိူဝ်း ပႃးၸဵမ်ၸုမ်းတူင်ႉၼိုင်တူင်ႇဝူင်းၵူၼ်း ၼွၵ်ႈမိူင်းၼႂ်းမိူင်း လႄႈ လုမ်ႈၾႃႉ ဢဝ်တၢင်းၽိတ်းပူဝ်ႉသႂ်ႇ တပ်ႉသိုၵ်းတပ်ႉမတေႃႇၾၢႆႇလဵဝ်။ ၸွမ်သိုၵ်းၸေႃႇမိၼ်းထုၼ်း လၢတ်ႈၼင်ႇၼႆ။ ၶွမ်ႇသျိၼ်ႇၽူႈလူင်ႉလႅၼ်ႇၾၢႆႇမၢႆမီႈ ၵဵဝ်ႇလူၺ်ႈၵူႈမိူင်းမိူင်း ICJ ၵဵပ်းၶေႃႈမုၼ်းသေ တႅမ်ႈၽိုၼ်ႁၢႆးငၢၼ်းဝႆႉဝႃႈ ၶိုင်ႈပီႁႅၵ်ႈၶွင် 2023 ၼႆႉ သိုၵ်းမၢၼ်ႈဢဝ်ႁူင်းႁဵၼ်း ႁိူၼ်းၵူၼ်းမိူင်း ႁဵတ်းထၢၼ်ပၵ်းတပ်ႉၶဝ် မီး 112 တီႈ ၼႂ်းပတ်းပိုၼ်ႉၸိုင်ႈမိူင်း ဝႃႈၼႆ။ မိူၼ်ၼင်ႇဢၼ်သိုၵ်းမၢၼ်ႈပၵ်းတပ်ႉယူႇ ၼႂ်းၸၼ်ႉၸွမ်ဝဵင်းလွႆၶေႃ မိူင်းယၢင်းလႅင်သေ ၸုမ်းယိပ်းၵွင်ႈၵၢင်ႇယၢင်းလႅင် လႄႈ PDF ၶဝ်ႈယိုဝ်းၶဝ် ထိုင်တီႈသိုၵ်းမၢၼ်ႈတၢႆပၢၵ်ႇပၢႆ တီႈလႆႈတူဝ်လိပ်း 38 ၵေႃႉ ၸိူဝ်းၼႆႉပဵၼ်တူဝ်ယၢင်ႇ ဝႃႈၼႆ။ မိူဝ်ႈဝႃး ဝၼ်းထီႉ 1 လိူၼ်တီႇသႅမ်ႇပႃႇ ယၢမ်းၵၢင်ၶမ်ႈ 9 မူင်းၶိုင်ႈ ၶိူင်ႈမိၼ်ၸႅတ်ႉၾၢႆႇတႃႇ ၶွင်ၸုမ်းသိုၵ်းမၢၼ်ႈ မိၼ်မႃးတၢင်းဝဵင်းၼမ်ႉၶမ်းသေ ပွႆႇမၢၵ်ႇၶိူဝ်း ၶလၢတ်ႉသတႃႇပွမ်း တူၵ်းသႂ်ႇတၢင်းပွၵ်ႉၼွင်ၸၢင်ႉ ပွၵ်ႉႁူဝ်ၵၢတ်ႇ ၵွင်းၼွင်မူဝ် ၸိူဝ်းၼႆႉ ႁိူၼ်းယေးၵူၼ်းမိူင်း လူႉၵွႆၼမ် ပႃးၸဵမ်ဝတ်ႉဝႃးၽႃသိူဝ်ႇ ၵျွင်းမုၼ်ၸဝ်ႈ ၸိူဝ်းၼႆႉၵေႃႈၵွႆ။ ၵူၼ်းမိူင်းမၢတ်ႇၸဵပ်း ဢမ်ႇယွမ်းႁႃႈၵေႃႉ လူႉတၢႆၵေႃႉၼိုင်ႈ။ ႁဵတ်းႁႂ်ႈၵူၼ်းမိူင်းမႆႈၸႂ် လွင်ႈဢၼ်သိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးယိုဝ်း ၵူႈမိုဝ်ႉၵူႈဝၼ်းၼႆႉယူႇ ၵူၼ်းမိူင်းၶၢင်းပွင်ႉၼင်ႇၼႆ။ ယူႇတီႈၸုမ်းယိပ်းၵွင်ႈၵၢင်ႇသေ ဢဝ်ၵူၼ်းမိူင်း ဢဝ်ႁိူၼ်းယေးၶူဝ်းၶွင်ၵူၼ်းမိူင်း ပဵၼ်ပဝ်ႉမၢႆၵၢၼ်သိုၵ်းၼႆႉ ၽိတ်းၶေႃႈတူၵ်းလူင်းၵၢၼ်သိုၵ်း ၸွမ်းၼင်ႇၶေႃႈလႆႈၸႂ်ၵၼ် တီႈ Geneva Convention ၵမ်းသိုဝ်ႈ။ ၵွပ်ႈၼႆလႄႈ ယူႇတီႈၸုမ်းတူင်ႉၼိုင်တူင်ႇဝူင်းၵူၼ်း ၵူႈမူႇၵူႈၸုမ်း ၼႂ်းမိူင်းႁူမ်ႈတုမ် တုၵ်းယွၼ်းထိုင်လုမ်ႈၾႃႉဝႃႈ ႁႂ်ႈဢဝ်လိူင်ႈသိုၵ်းမၢၼ်ႈ ဢၼ်တင်ႈၸႂ်ယိုဝ်းႁိူၼ်းယေးၵူၼ်းမိူင်း ၵမ်းသိုဝ်ႈၼၼ်ႉ ၼၵ်းၼၵ်းၼႃၼႃ ဝႃႈၼႆယူႇ။